မီးငိုၼ်းၶမ်းလႄႈ မီးၵုသူဝ်ႇၼႆႉ ၸွင်ႇမိူၼ်ၵၼ်ၼႆၼၼ်ႉ ႁဝ်းမႃးထွမ်ႇငိၼ်းၸွမ်းၵၼ်ၵႂႃႇ။ မီးငိုၼ်းၶမ်းၼႆႉ ဢိင်ၼိူဝ်ဢၼ်မီးၼၼ်ႉသေ မိူဝ်ႈဝူၼ်ႉဝႃႈ ၵဝ်မီးငိုၼ်းၶမ်းဢိူဝ်ႈၼႆသေ ပဵၼ်တၢင်းသိူဝ်းၸႂ်ယူႇ။ ၵူၺ်းၼႃႇ သင်သမ်ႉၶိုၼ်းမႃးဝူၼ်ႉတူၺ်းဝႃႈ ၶူဝ်းၶွင်ငိုၼ်းၶမ်းၵဝ်ၸိူဝ်းၼၼ်ႉ ၸွင်ႇသမ်ႉမီးလွင်ႈႁူမ်ႇလူမ်ႈ လွတ်ႈၶဵၼ်လီယူႇႁိုဝ်ၼႆသေ သမ်ႉလွမ်ၵူဝ်ပိူၼ်ႈမႃးလၵ်ႉဢဝ် ၵူဝ်ပိူၼ်ႈမႃးၸူၼ်ဢဝ်ၵႂႃႇပႅတ်ႈ ၵူဝ်လႆႈလူႉသုမ်းၵႂႃႇပႅတ်ႈသေ သမ်ႉၶိုၼ်းပဵၼ်တၢင်းမႆႈၸႂ်မႃးယဝ်ႉ။ ပေႃးဝူၼ်ႉၽၢႆႇတၢင်းၼိုင်ႈတႄႉ တေလႆႈဝႃႈပဵၼ်တီႈလီၸႂ်သိူဝ်းသႃႇယူႇ။ ပေႃးသမ်ႉၶိုၼ်းမႃးဝူၼ်ႉတူၺ်းထႅင်ႈၽၢႆႇၼိုင်ႈသမ်ႉ ဢမ်ႇလႆႈဝႃႈသိူဝ်းသႃႇတႄႉတႄႉ။ မီးၵုသူဝ်ႇတႄႉ ဢမ်ႇၸႂ်ႈၸိူင်ႉၼၼ်။ ဢၼ်မီးၵုသူဝ်ႇၼႆႉတႄႉ ပဵၼ်တီႈမီးႁႅင်းၸႂ် ပဵၼ်တီႈမီးပိုင်ႈဢိင်ၸႂ်ယႂ်ႇဝႆႉလွင်ႈၼိုင်ႈယဝ်ႉ။ မိူဝ်ႈဝူၼ်ႉဝႃႈ ၵဝ်မီးၵုသူဝ်ႇဝႆႉယဝ်ႉၼႆၼၼ်ႉ တေပဵၼ်တၢင်းသိူဝ်းဢၼ်ဢမ်ႇပႃးတၢင်းၶီမႆႈၸႂ်သင်ယဝ်ႉ။ ၵုသူဝ်ႇၼႆႉ တႃႇတေဝႃႈ ႁူင်ႈႁၢႆၵႂႃႇပႅတ်ႈၵေႃႈ တေႃႈဢမ်ႇမီး၊ တႃႇတေလႆႈမႆႈၸႂ်ၵေႃႈဢမ်ႇမီး၊ တိုၼ်းပဵၼ်တၢင်းသိူဝ်းၸႂ်ၸႅတ်ႈၸႅတ်ႈယဝ်ႉ။ ယွၼ်ႉၼၼ် ၽြႃးပဵၼ်ၸဝ်ႈၸင်ႇႁေႃးဝႃႈ သုၶေႃး ပုင်ႇၺသ်သ ဢုတ်ႉၸယေႃး၊ ပုင်ႇၺသ်သ ၵၢၼ်လီၵုသူဝ်ႇသမ်ႉ ဢုတ်ႉၸယေႃး လွင်ႈႁႃႁွမ်ၸူးတွမ်ဝႆႉၼၼ်ႉ သုၶေႃး တိုၼ်းပဵၼ်တီႈသိူဝ်းသႃႇၵတ်းယဵၼ်ယဝ်ႉၼႆယူႇ။ ယွၼ်ႉၼၼ် ၸင်ႇဝႃႈ ၵၢၼ်လီၵုသူဝ်ႇၼႆႉ ပဵၼ်တၢင်းၵတ်းယဵၼ်သိူဝ်းသႃႇသေ ပဵၼ်တီႈပိုင်ႈဢိင်ၸႂ်ယႂ်ႇၼင်ႇၼႆယဝ်ႉ။